ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးဝၼ်းထူၼ်ႈၵဝ်ႈ ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ လပ်းၼီႈပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ 1387 ၶု ၶေႇမၼ်ႇတႃႇဢုတု ၶၢဝ်းမႆႈ လိူၼ် 5 လွင်ႈမႃး ဝႃႈလႆႈယူႇ 8 ၶမ်ႈ ပီၶရိတ်ႉ ဝၼ်းထီႉ 9 လိူၼ်ဢေႇပရႄႇ ပီ 2026 ၼႂ်းပၢင်ၸၢင်ႈၸိုဝ်ႈၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၽႃႇဢၼ်ယေႃးထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ပိူင်မႆႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ဝၼ်း တီႈဢၼ်ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ယဝ်ႉၵေႃႈတေလႆႈမႃးသပ်းလႅင်းလၢႆးၸၢင်ႈၸိုဝ်ႈၵမ် ဢၼတ်ႉတဝိပတ်ႉသၼႃႇ ၼင်ႇႁိုဝ်ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ် ၵႂႃႇလႆႈလူမ်လူမ်ငၢႆႈငၢႆႈၼၼ်ႉၼႆႉ ၵေႃႈပဵၼ်ၶၢဝ်းယၢမ်းတီႈ ဝၢႆး 1 မူင်း တေႃႇထိုင်ဝၢႆး 3 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉၼႆႉ လႄႈ ဢထိထၢၼ်ႇၶွင်ႁဝ်း တီႈဢမ်ႇလူႉဢွႆၼၼ်ႉၼႆႉၵေႃႈ ဝႆႉၸႂ်လီလီငၢမ်းငၢမ်းယဝ်ႉၼႆႉၵေႃႈ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶၢင်ႈၵၢႆၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉဢဝ်ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႈ ယႃႇပေယွၼ်ႇယၢၼ်းပူၼ်ႉၼႃႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ တေလႆႈၸၢင်ႈထိုဝ်ၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ လႅပ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ်ႇဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ်ၸႂ်ႈၼႆႉ ႁႂ်ႈဢဝ်ၺၢၼ်ႇပိင်ႇၺႃႇတၢင်းႁၼ်မၢၼ်ႇမႅၼ်ႈလႄႈ ၺၢၼ်ႇပိင်ႇၺႃႇတၢင်းဝူၼ်ႉမၢၼ်ႇမႅၼ်ႈ ႁၼ်သၽႃႇဝတီႈဢၼ်မၼ်းဢမ်ႇဢုပ်ႉပိူင်ႇၸီႉသင်ႇလႆႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ၊ တူဝ်ႁဝ်းၼႆႉမၼ်ႈၵိုမ်း၊ ၸႂ်ႁဝ်းၼႆႉမၼ်ႈၵိုမ်း။ ႁဝ်းယုမ်ႇယမ်ဝႃႈ တူဝ်ႁဝ်းၸႂ်ႁဝ်းၼႆႉ မၼ်းပဵၼ်ဢၼ်ပျေႃႇမူၼ်ႈသိူဝ်း။ ႁဝ်းယုမ်ႇယမ်ဝႃႈ တူဝ်ႁဝ်းၸႂ်ႁဝ်းၼႆႉ ပဵၼ်ၶွင်ႁဝ်းၼႆႉၼႃႇ တီႈတႄႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ၸင်ႇဝႃႈ ဢၼ်မၼ်းႁၼ်ငၢႆႈ ႁၼ်ဝႆး ႁၼ်ၽႂ်းၼၼ်ႉၼၼ်ႉ တီႈဢၼ်လူမ်းထူၺ်ႈၸႂ်ၼၼ်ႉၼႆႉ မၼ်းၶဝ်ႈဢွၵ်ႇဢေႃႈ။ တင်ႈတႄႇၼၼ်ႉၵႂႃႇမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းယင်းတိုၵ်ႉၶဝ်ႈတိုၵ်ႉဢွၵ်ႇယူႇတိၵ်းတိၵ်းၼႆႉ တေႁိုင်ၵိုတ်းလိုဝ်ႈ ယႃႇပေဢွၵ်ႇၵေႃႈဢမ်ႇလႆႈ ယႃႇပေၶဝ်ႈၵေႃႈဢမ်ႇလႆႈ ပေႃးမၼ်းဢွၵ်ႇယဝ်ႉ ၸင်ႇဝႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တီႈဢၼ်လူမ်းထူၺ်ႈၸႂ်ၼၼ်ႉ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈ မိူဝ်ႈလႂ်ၵေႃႈ ပွင်ႇဝႃႈမၼ်းတၢႆ။ ပေႃးမၼ်းထူၺ်ႈၸႂ်ၶဝ်ႈယဝ်ႉ ဢမ်ႇထူၺ်ႈၸႂ်ဢွၵ်ႇၶိုၼ်း ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈ ပေႃးဢဝ်ၵႂၢမ်းႁၢင်ႈၸႃႉဝႃႈတႄႉၵေႃႈ တၢႆ ၵိူတ်ႇ ၵိူတ်ႇတၢႆ။ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉၼႆၵေႃႈ ႁွင်ႉဝႃႈပဵၼ်လူႉၼႃႇ။ တီႈတႄႉမၼ်းလုၵ်ႉတီႈလဵဝ်ၵၼ်မႃး ၵိူတ်ႇလႄႈပဵၼ် တၢႆလႄႈလူႉ။ ပေႃးတေဝႃႈၵိူတ်ႇတၢႆၼႆႉ မၼ်းပေႃးလီထွမ်ႇ။ ၵွပ်ႈၼၼ်လႄႈ ဢၼ်ပဵၼ်လူႉၼႆႉ မၼ်းလီထွမ်ႇ။ ႁဝ်းသမ်ႉထၢင်ႇဝႃႈ ဢၼ်ပဵၼ်လူႉၼႆႉ ႁဝ်းၵေႃႈတေလႆႈဝႃႈ ႁူႉဝႃႈပဵၼ်လူႉလူး မိူၼ်ၼင်ႇ ဢၢပ်ႈမိူၼ်ၼင်ႇမၼ်းလီထွမ်ႇဝႆႉ။ တီႈတႄႉတႄႉ ဢၼ်ပဵၼ်လူႉၼႆႉ မၼ်းၵိူတ်ႇတၢႆၼၼ်ႉၵမ်းလဵဝ်။ တၢင်းလင်ပူၼ်ႉမႃးၼၼ်ႉ ႁဝ်းလႆႈၵိူတ်ႇ၊ တၢင်းၼႃႈၼၼ်ႉ ႁဝ်းလႆႈတၢႆၼၼ်ႉၼႃႇ။ ဢတိတ်ႉၵႃႇလ ပူၼ်ႉမႃးပဵၼ်ႁိုဝ်ၼႆ ႁဝ်းလႆႈၵိူတ်ႇမႃး။ တၢင်းၼႃႈၼၼ်ႉ သမ်ႉတေပဵၼ်ႁိုဝ် တိုၼ်းတေတၢႆမၢၼ်ႇမၢၼ်ႇ။ ၼႃႈၼိုင်ႈၵေႃႈၼႃႈၼိုင်ႈ၊ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဝူင်ႈၵေႃႈဝူင်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈၼႆ တိုၼ်းတေလႆႈတၢႆမၢၼ်ႇမၢၼ်ႇ။ ဢၼ်ၼႆႉတႄႉ မၼ်းတိုၼ်းမၼ်ႈၵိုမ်းမၢၼ်ႇမၢၼ်ႇ ဢၼ်တၢႆၼႆႉ။ ၵွပ်ႈၼၼ်လႄႈ လွင်ႈတၢင်းၵိူတ်ႇဢမ်ႇမၼ်ႈၵိုမ်း၊ လွင်ႈတၢင်းပဵၼ်ဢမ်ႇမၼ်ႈၵိုမ်းၼႃႇ၊ လွင်ႈတၢင်းထဝ်ႈ တၢင်းၵိူတ်ႇ တၢင်းပဵၼ်ၼႆႉ ဢမ်ႇမၼ်ႈၵိုမ်းၼႆႉ။ ၵူၺ်းၵႃႈ လွင်ႈတၢင်းတၢႆၼႆႉ တိုၼ်းမၼ်ႈၵိုမ်း၊ တိုၼ်းတၢႆမၢၼ်ႇမၢၼ်ႇဢႃႈ။ ၵူၺ်းၵႃႈ တၢႆယဝ်ႉဢမ်ႇၵိူတ်ႇႁႃႉ၊ တၢႆယဝ်ႉသမ်ႉလူဝ်ႇၵိူတ်ႇႁႃႉ ၵႃႈၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းႁၼ်ပွင်ႇၸႅင်ႈလႅင်းၸႂ် ထတ်းသၢင်တူၺ်း တီႈဢၼ် ႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢၼ်လႂ်ၵေႃႈယဝ်ႉယႃႇ မီးဢၼ်လႂ် တီႈဢၼ်ႁဝ်းတေၵႂႃႇၸီႉသင်ႇလႄႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸွင်ႇဝႃႈ ႁဝ်းတူၺ်းၼႂ်းတူဝ်ၵူၺ်းၵေႃႈ ႁႂ်ႈမၼ်းပေႃးႁၼ်တြႃး။ ဝႃႈတူၺ်းတူဝ် ႁႂ်ႈႁၼ်ၼႂ်းတူဝ် ႁၼ်တီႈဢၼ်ဢမ်ႇမီးတူဝ် ၼႆႉၵေႃႈ လႆႈဝႃႈ မၼ်းပဵၼ်ပိူင်ၶွင် ၼႂ်းရူႇပၶၼ်ႇထႃႇ ဢၼတ်ႉတႃႇၼႆၵေႃႈဝႃႈ၊ ၼၼ်ႉၵေႃႈ ပဵၼ်ပိူင်ၶွင် ၵႃႇယႃႇၼုပတ်ႉသၼႃႇသတိၼႆၵေႃႈဝႃႈ၊ ၼၼ်ႉၵေႃႈ ပဵၼ်ပိူင် တီႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇၼႆၵေႃႈဝႃႈ။ မၼ်းယဝ်ႉတႄႉ ႁဝ်းဢဝ်မႃးၸႂ်ႉ ႁဝ်းတေဢဝ်ႁႂ်ႈမၼ်းၶဝ်ႈလၢႆးၼႂ်လွၵ်းလႂ်ၵေႃႈလႆႈၼၼ်ႉၼႃႇ။ မၼ်းလူဝ်ႇ ႁဝ်းလူဝ်ႇဢဝ် ၼႃႇ ၺၢၼ်ႇႁဝ်းမႃးၸႂ်ႉထတ်းသၢင် ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈမၼ်းပေႃးပဵၼ်တြႃးလႆႈၼႃႇ။ ၸင်ႇဝႃႈ သေတီႈႁဝ်းႁဵတ်းၵၢၼ်တြႃးၼၼ်ႉၼေႃႈ မၼ်းမႃးလွၵ်းလၢႆးလၢႆးလႂ်သေဢမ်ႇဝႃႈ ၸႂ်ႉမၼ်းပဵၼ်ဢၵျူဝ်းၽွၼ်းလီတႃႇႁဝ်း၊ လပ်းတႃၵႂႃႇၵူၺ်းၵေႃႈ ႁႂ်ႈမၼ်းပေႃးပဵၼ်ဢၵျူဝ်းၽွၼ်းလီ။ ထိုင်ပေႃးမီးယၢတ်ႇၽႆးၽႆး လပ်းၽႃႉမိတ်ႈဝႆႉလီလီၶူမ်းၶူမ်းၼၼ်ႉလႄႈ မၼ်းပေႃးတေၽႃႇသပ်းတတ်းပႅတ်ႈ ထိုင်ၸဵဝ်းလႆႈပုတ်းလႆႈၶၢတ်ႇ။ ပေႃးပဵၼ်မဵဝ်းၶုတ်းႁူဝ်ၼႆႉ ၶုတ်းထိုင်ပေႃးထိုင်ႁၢၵ်ႈထိုင်ႁူဝ်။ ပေႃးပဵၼ်မဵဝ်းလူဝ်ႇၽႃႇသပ်းတတ်းၼႆၵေႃႈ ထိုင်ပေႃးၶၢတ်ႇပေႃးပုတ်းပႅတ်ႈ တီႈမၼ်းၶိုၼ်းမႃးတေႃႇမႃးသိုပ်ႇၵၼ်လႆႈထႅင်ႈ မိူၼ်ၼင်ႇၸိူၵ်ႈတီႈဢၼ်မၼ်းမတ်ႉႁဝ်းဝႆႉၼၼ်ႉလႄႈ မၼ်းပေႃးတေၶၢတ်ႇ ၼႆၼႆၵေႃႈ ၸင်ႇဝႃႈ ႁဝ်းၵေႃႈသမ်ႉလူဝ်ႇလႆႈႁူႉ လွင်ႈတီႈဢၼ်မၼ်းပဵၼ်မႃးၼၼ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းယၢၵ်ႈတူၺ်းတူဝ်ယူႇ လွၵ်းလၢႆလၢႆၼႆႉ မၼ်းဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈၼႆႉ မၼ်းပဵၼ်တြႃး တြႃးတီႈဢၼ်မၼ်းၵိူတ်ႇၶိုၼ်ႈတႄႉ မီးတႄႉ ပဵၼ်တႄႉ။ ပေႃးတေဢဝ်ပိူင်ၼႂ်းသဵတ်ႈၸႃႇတြႃးဝႃႈၼႆၵေႃႈ တီႈဢၼ်ႁဝ်းယၢၵ်ႈတူၺ်းတူဝ် တီႈဢၼ်မၼ်းႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈ ႁၼ်မိူၺ်ႈ ႁၼ်ၵႅၼ်ႇၼၼ်ႉၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းၶွင်ဢၵျူဝ်းၶွင်တုၵ်ႉၶ ၼၼ်ႉလႄႈ တူၺ်းတီႈတူဝ်ၵေႃႈ ႁႂ်ႈပေႃးႁၼ်တူဝ် ႁၼ်တီႈဢၼ်မၼ်းမီးတူဝ်တႄႉၼႃႇ။ တူၺ်းၵႂႃႇတူၺ်းမႃး မိူဝ်ႈႁူဝ်ငဝ်ႈပိုင်းမၼ်းၵေႃႈ ယၢၵ်ႈတူၺ်းတီႈမၼ်းယူႇ။ ၵူၺ်းၵႃႈ တူၺ်းၵႂႃႇတူၺ်းမႃးၼႆႉ ဝၵ်ႉတၢင်းလႂ်ၵေႃႈဢမ်ႇလႆႈ တၢဝ်းတၢင်းလႂ်ၵေႃႈဢမ်ႇလႆႈ ဢမ်ႇပိုင်ႈဢိင်သင်လႆႈတႄႉ ဢမ်ႇဢဝ်သင်ၸၢင်ႈ ပဵၼ်တီႈပိုင်ႈၵိူဝ်းလီလႆႈတႄႉ။ ၵမ်းလိုၼ်းသုတ်းမႃးၼႆႉၵေႃႈ ၵႃႈၵၢၼ်တီႈလႆႈၸုၼ်ႉၽႃႈဝၢင်းပႅတ်ႈ တီႈမိူၼ်ၼင်ႇႁဝ်းယုမ်ႇဝႃႈ မၼ်းမိူၼ်ၼင်ႇမီးၼမ်ႉမီးတူဝ်ဝႆႉ ယုမ်ႇမိူၼ်ၼင်ႇဢၼ်မၼ်းပဵၼ်သုၶဝႆႉသေႇသေႇ ယုမ်ႇဝႃႈမၼ်းပဵၼ်ဢတ်ႉတသေႇသေႇၼၼ်ႉၼႆႉ ပေႃးႁဝ်းတူၺ်းၶဝ်ႈၵႂႃႇလိုၵ်ႉလိုၵ်ႉလီလီယဝ်ႉၼႆၸိုင် မီးသင်တႄႉ ပဵၼ်သင်တႄႉ မၼ်းမီးၼမ်ႉမီးတူဝ် မီးသင်တႄႉ တီႈဢၼ်ႁဝ်းတေၵႂႃႇပိုင်ႈဢိင်ၵိူဝ်းလီမၼ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈၶႂ်ႈႁႂ်ႈဢၼ်ပွင်ႇၸႅင်ႈလႅင်း တူၺ်းတူဝ် တူၺ်းတူဝ်ၸိုဝ်ႈ တူၺ်းတူဝ်ႁၼ်ၼႂ်းတူဝ် တီႈတူဝ်မၼ်းပဵၼ်ယူႇၼၼ်ႉ မၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇ မီးတူင်ႉ မီးတွတ်ႇ မီးၼဵတ်း မီးသၼ်ႇ မီးသၼ်ႇ မီးဝႆ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လူႉ မၼ်းပဵၼ်သၽႃႇဝတီႈသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်း။ ၵိုတ်းလိုဝ်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈတင်ႈယူႇ ဢၼ်ၼိုင်ႈလူႉၵႂႃႇ ၼႂ်းသၽႃႇဝတီႈဢၼ်မၼ်းပဵၼ်ယူႇ တီႈဢၼ်မၼ်းမီးယူႇ တီႈၸဵပ်း ဝႃႈမၼ်းလဵၼ်ႈလႄႇၵႂႃႇ ၵူႈၽၢႆႇၵူႈပၢႆးၼၼ်ႉၼႆႉ ပေႃးႁဝ်းတူၺ်းၵႂႃႇလီလီ ႁဝ်းတေႁၼ် ႁၼ်ၼႂ်းမၼ်း ႁၼ်ဢၼ်ၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇ မၼ်းမီးဢၼ်ၼိုင်ႈဢၼ်လဵဝ် မၼ်းမီးလၢႆဢၼ်လၢႆသိုပ်ႇ သိုပ်ႇလၢမ်းတၢမ်းၵၼ်ၵႂႃႇ ပဵၼ်သၽႃႇဝယုၵ်ႉထၢတ်ႈ လိၼ်ၼမ်ႉလူမ်းၾႆး တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဢေႃႈ တီႈတႄႉဢၼ်ဝႃႈၼႆႉ တူဝ်ၵဝ်ဢၼ်ဝႃႈၼႆႉ ဢမ်ႇမီးတႄႉ ဢမ်ႇပဵၼ်တႄႉ ဢမ်ႇၸႂ်ႈတႄႉ မၼ်းၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇမႃးတီႈလႂ်ၼႆ သင်ဝႃႈမၼ်းပဵၼ်တူဝ်ၶွင်ၵဝ်တႄႉၼႆၵေႃႈ ႁဝ်းလူဝ်ႇသင်ႇလႆႈ။ သင်ဝႃႈမၼ်းပဵၼ်ၶႃၵဝ် ယႃႇပေၶႃၸဵပ်း၊ သင်ဝႃႈမၼ်းပဵၼ်ၵူၼ်ႈၵဝ် ယႃႇပေၵူၼ်ႈၸဵပ်း၊ သင်ဝႃႈမၼ်းပဵၼ်ၶဝ်ႇၵဝ် ယႃႇပေၶဝ်ႇၸဵပ်း၊ သင်ဝႃႈမၼ်းပဵၼ်ဢႅဝ်ၵဝ် ယႃႇပေဢႅဝ်ၸဵပ်း၊ သင်ဝႃႈမၼ်းပဵၼ်တူဝ်ၵဝ် ယႃႇပေတူဝ်ၵူၼ်ႉၶိုၼ်ႈ၊ သင်ဝႃႈမၼ်းပဵၼ်ႁူဝ်ၵဝ် ယႃႇပေႁူဝ်ၶႆႇ။ လွင်ႈတၢင်းတီႈဢၼ်ႁဝ်းဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတႄႉ မီးတူဝ်တႄႉ ႁွင်ႉဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်တူဝ်ၼႆႉ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မၼ်းပဵၼ်ဢၼတ်ႉတ။ ႁဝ်းဝႃႈ ပေႃးတေဢဝ်လၢႆးပိူင်ၶွင် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဝႃႈလႄႈသင်၊ ဢဝ်ၼႂ်းပိူင် ရူႇပၶၼ်ႇထႃႇ ဢၼတ်ႉတ ဝႃႈၼၼ်ႉလႄႈသင်။ ဢၼ်ၼႆႉၵေႃႈ ဢဝ်ၸႂ်ႉႁဵတ်းၵႂႃႇ ၼႂ်းလွၵ်းတၢၼ်ႇႁဝ်း တီႈမေႃပွႆႇၽႃႈဝၢင်းၼၼ်ႉၵေႃႈ တီႈသဵတ်ႈၸႃႇတြႃး တီႈမၼ်းပဵၼ်ယူႇ ၼႂ်းတုၵ်ႉၶသဵတ်ႈၸႃႇ တီႈမၼ်းမီးယူႇပဵၼ်ယူႇ တီႈမၼ်းၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇယူႇ ၸိူင်ႉၼႆ သမ်ႉဝႃႈလႆႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ မၼ်းပဵၼ်ဢၼတ်ႉတ။ တုၵ်ႉၶတီႈမၼ်းပဵၼ်ယူႇပေႃႇယူႇၼၼ်ႉ ဢမ်ႇၸႂ်ႈဝႃႈမၼ်းယႂ်ႇမၼ်းလဵၵ်ႉ ဢမ်ႇၸႂ်ႈဝႃႈမၼ်းၵႂၢင်ႈ ဢမ်ႇၸႂ်ႈဝႃႈမၼ်းတိုၼ်ႈၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁဵတ်းၵၢၼ်ၶွင်မၼ်းယူႇ ၸိူင်ႉၼၼ်တိၵ်းတိၵ်းၼႆႉ။ ၵွပ်ႈၼၼ်လႄႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီး တူဝ်ဢၼ်ယုမ်ႇယမ် ႁူႉလႆႈလီလီငၢမ်းငၢမ်းဝႃႈ မၼ်းမီးတႄႉလူး ဢမ်ႇၸႂ်ႈတႄႉလူး တူဝ်ႁဝ်းဢၼ်ဝႃႈၼႆႉ မၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်ၼႆႉၵေႃႈ မၼ်းမႃးတွၼ်ႈၼႂ်း ၼႂ်းၵႃႇယတူဝ်ၼႆႉ ႁဝ်းယၵ်ႉၼႂ်းၵႃႇယ ၼႂ်းတူဝ်တီႈဢၼ်ၼင်ႈယူႇၼႆႉ ပေႃးတူၺ်းၵႂႃႇၵမ်းၼိုင်ႈယဝ်ႉၼႆႉ ၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆႉ။ ၵေႃႈၼႆ ပေႃးမၼ်းမႃးၸႂ်ၼႆႉ မၼ်းမႃးတွၼ်ႈၸႂ် ၼႂ်းတွၼ်ႈၸႂ် တွၼ်ႈသိုဝ်ႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ တူၺ်းၸႂ်ႁၼ် ၼႂ်းၸႂ်ႁၼ် တီႈဢၼ်မၼ်းမီးၸႂ် ၵေႃႈလႆႈ။ ၼႆ ပေႃးမႃးတွၼ်ႈၸႂ် ၸႂ်တူဝ်ၼႆႉၼႆၵေႃႈ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၼႆၵေႃႈလႆႈ။ ၼႂ်းၸႂ်ၼႂ်းဝိၺ်ႇၺၢၼ်ႇ တီႈဢၼ်မၼ်းႁပ်ႉႁူႉပဵၼ်ယူႇ တီႈၸႂ်ဢၼ်ၽုင်ႉပိဝ်ၵေႃႈႁူႉယူႇ ႁူႉႁၼ်တၼ်းၸွမ်းမၼ်းယူႇ။ ၵူၺ်းၵႃႈ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၶႂ်ႈသင်ႇမၼ်းႁႂ်ႈပဵၼ်ၼၼ်ပဵၼ်ၼႆ မိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ၼႆႉ ဢမ်ႇပဵၼ်လႆႈ။ တူၺ်းၵႂႃႇ တူၺ်းၸႂ် တူၺ်းၵႂႃႇလိုၵ်ႉလိုၵ်ႉ တူၺ်းၵႂႃႇလီလီၼႆႉ ၸႂ်ၼႆႉ မၼ်းဢမ်ႇၸၢင်ႈယူႇတီႈၵဝ်ႇတီႈလဵဝ် ၵမ်းၵႂႃႇတၢင်းၼႆႉ ၵမ်းလႅၼ်ႈၵႂႃႇတၢင်းၼႃႈ ၵမ်းၵႂႃႇႁိူၼ်းၼႆႉႁိူၼ်းၼႃႈ ၵမ်းၵႂႃႇဝၢၼ်ႈၼႆႉဝၢၼ်ႈၼႃႈ ၵမ်းၵႂႃႇဢိူင်ႇၼႆႉဢိူင်ႇၼႃႈ ၵမ်းၵႂႃႇမိူင်းၼႆႉမိူင်းၼႃႈ ၵမ်းၵႂႃႇပေႃးၸွတ်ႇပေႃးၸေးမူတ်းသဵင်ႈသဵင်ႈ ဢမ်ႇမီးၶွပ်ႇမီးလႅၼ် ၵႂႃႇၵႃႈဝႃႈၵႃႈပဵၼ်ၼႃႇ။ ၵူၺ်းၵႃႈ မၼ်းဢမ်ႇမီးၶွပ်ႇမီးလႅၼ်ၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်သေတႃႉၼႆၵေႃႈ ႁူႉႁၼ်တၼ်းၸွမ်းၸႂ်တီႈဢၼ်မၼ်းပဵၼ်ယူႇ။ ဢေႃႈ ၸႂ်တၢင်းလင်ပူၼ်ႉမႃးၵေႃႈ ပူၼ်ႉၵႂႃႇယဝ်ႉ ဢဝ်ၶိုၼ်းလႆႈ၊ တၢင်းၼႃႈၵေႃႈ ယင်းပႆႇထိုင်တိူဝ်ႉ။ ဢၼ်ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ်ၼႆၵေႃႈ မိူၼ်ၼင်ႇၵူၼ်းမွတ်ႇၵူၺ်း တီႈဢၼ်ႁဝ်းမႃးၼင်ႈယၵ်ႉတူၺ်းၼႂ်းၸႂ်ယူႇတူဝ်လဵဝ်ၼႆႉ ႁဝ်းသမ်ႉဢမ်ႇႁၼ်ဝႃႈ ၸႂ်ၼႆႉပဵၼ်ႁိုဝ်မီးႁိုဝ်ၼၼ်ႉ တူၺ်းၸႂ် တူၺ်းလွၵ်းတူၺ်းလၢႆးၼႆႉ သမ်ႉဢမ်ႇႁၼ်ဝႃႈ ၸႂ်ၼႆႉပဵၼ်ႁိုဝ်၊ ဢမ်ႇပွင်ႇဝႃႈပဵၼ်ၸႂ် ဢမ်ႇပွင်ႇဝႃႈတူၺ်းၸႂ် ဢမ်ႇပွင်ႇဝႃႈမၼ်းပဵၼ်တြႃးၼႆႉၼႃႇ။ ပေႃးမိူဝ်ႈလႂ်လႆႈတူၺ်းၸႂ် ႁၼ်ၼႂ်းၸႂ်ႁဝ်းၵွၼ်ႇ ၸင်ႇဝႃႈ ဢေႃႈ ၸႂ်ၼႆႉမၼ်းႁဵတ်းၵၢၼ်မဵဝ်းၼႆႉ ၸႂ်ၼႆႉမၼ်းဝူၼ်ႉမၼ်းထၢင်ႇမဵဝ်းၼၼ်ႉမဵဝ်းၼႆႉ လွင်ႈတၢင်းၸႂ်တီႈမၼ်းထၢင်ႇမဵဝ်းၼၼ်ႉမဵဝ်းၼႆႉယူႇၼႆႉၼႆၸိုင် ဢၼ်မၼ်းထၢင်ႇယူႇ ဢၼ်မၼ်းဝူၼ်ႉယူႇၼႆႉ မၼ်းဢမ်ႇၸႂ်ႈတႄႉ မၼ်းဢမ်ႇမီးတႄႉ မၼ်းဢမ်ႇပဵၼ်တႄႉ။ တီႈဢၼ်မၼ်းမီးတႄႉပဵၼ်တႄႉယူႇၼႆႉ မၼ်းတိုၼ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁူႉႁၼ်တၼ်းၼႆႉ ဢၼ်ႁူႉႁၼ်တၼ်းၸွမ်းမၼ်းၼႆႉ မၼ်းပဵၼ်ပၸ်ႉၸုပၼ်ႇ။ ဢၼ်ဢမ်ႇႁူႉႁၼ်တၼ်းၸွမ်းမၼ်းၼႆႉ မၼ်းပဵၼ်ဢၼႃႇၵၢတ်ႈလႄႈသင် ပဵၼ်ဢတိတ်ႉၵႃႇလပူၼ်ႉမႃးၼၼ်ႉလႄႈသင် ဢၼ်ႁၼ်ယူႇဢမ်ႇဝူၼ်ႉလႄႈသင် ဝူၼ်ႉယူႇလႄႈဢမ်ႇႁၼ်လႄႈသင် ဢၼ်ၼႆႉပွင်ႇဝႃႈ ဢမ်ႇႁၼ်ၸႂ် ဢမ်ႇႁူႉလွင်ႈၸႂ်ၼႆႉ။ ဢၼ်ႁဝ်းႁူႉလွင်ႈၸႂ် ဝႃႈၸႂ်မၼ်းပဵၼ်ႁိုဝ်မီးႁိုဝ်ၼၼ်ႉ ႁူႉႁၼ်တၼ်းၸွမ်းမၼ်းယူႇၼၼ်ႉ ၸင်ႇဝႃႈ တူၺ်းတီႈၸႂ်ၵေႃႈပေႃးႁူႉၸႂ် တူၺ်းၸႂ်ႁၼ် ႁၼ်ဝႃႈၸႂ်ၼႆႉႁဵတ်းၵၢၼ်ၸိူင်ႉၼႆ။ တူၺ်းၵႂႃႇတူၺ်းမႃး ၸႂ်ၼႆႉ ၸွင်ႇမၼ်းမီးယူႇႁႃႉ၊ မၼ်းယႂ်ႇမွၵ်ႈၵႃႈႁိုဝ်၊ မၼ်းၵႂၢင်ႈမွၵ်ႈၵႃႈႁိုဝ်၊ မၼ်းလဵၵ်ႉမွၵ်ႈၵႃႈႁိုဝ်၊ မၼ်းတိုၼ်ႈမွၵ်ႈၵႃႈႁိုဝ်ၼႆၵေႃႈ ႁႃႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းလဵၵ်ႉ ဢမ်ႇတိုၼ်ႈ ဢမ်ႇၵႂၢင်ႈ ဢမ်ႇယၢဝ်း ၸႂ်ဢၼ်ဝႃႈၼၼ်ႉၼႆႉ တီႈတႄႉ ဢၼ်ႁဝ်းယုမ်ႇဝႃႈပဵၼ်ၸႂ်မႃး ပီယၢဝ်းၶၢဝ်းႁိုင် တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၸၢင်ႈၵႂႃႇပဵၼ် ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၸႂ်တူဝ်ၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ႁိုဝ် ၵႂႃႇၵႃႈဝႃႈၵႃႈပဵၼ် တေႃႇတႄႉႁႂ်ႈမၼ်းၼိမ်လႆႈတႄႉ မီးလၢႆးမၼ်းယူႇ။ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈသေတႃႉၼႆၵေႃႈ တႃႇတေႁဵတ်းႁႂ်ႈမၼ်းၼိမ်လႄႈ ႁႂ်ႈမၼ်းႁၼ် ဢၼ်တႄႉ ဢၼ်သၽႃႇဝပိူင်တႄႉ တီႈမၼ်းမီးယူႇပဵၼ်ယူႇၼၼ်ႉၼႆၵေႃႈ လိူဝ်သေဝႃႈ ဢၼ်ႁဝ်းမႃးၼင်ႈၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶၼၼ်ႉ ပေႃးတေပေႃႇဝႆး ပဵၼ်ဝႆးၼၼ်ႉ ၼင်ႇႁိုဝ်လႄႈ ပေႃးမႃးၼင်ႈၵမ်းလဵဝ်လႄႈ ၸဵပ်းၵမ်းလဵဝ်ၼႆႉ ၸင်ႇဝႃႈ ပေႃးမၼ်းႁၼ်ၵဝ် ဢၼ်ဝႃႈၼၼ်ႉၼႆၵေႃႈ ၸႂ်ၼႆႉ မၼ်းၵွႆႈၵွႆႈၼိမ်မႃးလွႆးလွႆး မိူၼ်ၼင်ႇႁိူဝ်းတီႈမၼ်းလႆယူႇ မိူဝ်ႈၸႂ်ဢမ်ႇပႆႇၼိမ်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇ ၸိူၵ်ႈတီႈဢၼ်မတ်ႉႁိူဝ်းဝႆႉယူႇၼၼ်ႉၼႃႇ မၼ်းၽတ်ႉၵႂႃႇၽတ်ႉမႃး ၼႂ်းမႄႈၼမ်ႉလူင် ၼႂ်းမႄႈၼမ်ႉႁႃႇ သမုတ်ႉတရႃႇ မိူၼ်ၼင်ႇႁဝ်းပွႆႇႁိူဝ်းၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇယဝ်ႉၼႆၸိုင် ဢဝ်ၸိူၵ်ႈမတ်ႉဝႆႉတီႈၾင်ႇမၼ်းၼႆလႄႈ လူမ်းၽတ်ႉၵႂႃႇတၢင်းဢွၵ်ႇ ပွင်ႇၵႂႃႇတၢင်းတူၵ်း လူမ်းၽတ်ႉဢွၵ်ႇတၢင်းတူၵ်း လႅၼ်ႈၵႂႃႇတၢင်းဢွၵ်ႇ ၽတ်ႉမႃးတၢင်းႁွင်ႇ ပွင်ႇမႃးတၢင်းၸၢၼ်း ၽတ်ႉတၢင်းၸၢၼ်းၵႂႃႇတၢင်းႁွင်ႇ ပေႃးပဵၼ်ၼၼ်တႄႉ ၸႂ်မၼ်းပႆႇၼိမ်တိူဝ်ႉၼၼ်ႉ။ ၵေႃႈၼႆ ပေႃးယူႇယူႇမႃး ပေႃးႁၼ်ၵဝ်မႃး ၼမ် ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈယဝ်ႉၼႆ ၼမ်ႉၼႆႉ မၼ်းၵွႆႈၵွႆႈၼိမ်မႃး။ မိူဝ်ႈလူငဝ်ႈပိုင်းမၼ်းတႄႉ မိူဝ်ႈလူဢၼ်လူမ်းႁႅင်းၸိူဝ်းၼၼ်ႉတႄႉၵေႃႈ မၼ်းၵေႃႈပတ်ႉၵႂႃႇပတ်ႉမႃးၼၼ်ႉၵေႃႈ ၵူၺ်းၵႃႈ ပေႃးမၼ်းၼိမ်မႃးယဝ်ႉၼႆၵေႃႈ မၼ်းၸင်ႇတေႁၼ်မႃး။ ပေႃးမၼ်းႁၼ်ၵဝ်မႃးယဝ်ႉၼႆၵေႃႈ ၸင်ႇတေႁၼ် တီႈဢၼ်မၼ်းပဵၼ်ယူႇ ၸႂ်တီႈဢၼ်မၼ်းပဵၼ်ယူႇ မီးယူႇၼၼ်ႉ ပေႃးႁၼ်မႃးယဝ်ႉၼႆ ပေႃးမႃးဝူၼ်ႉထတ်းသၢင်တူၺ်း တေၵႂႃႇဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈ ၼိမ်တႄႉ မၼ်းၼိမ်ၸူဝ်ႈၵႅပ်ႉၸူဝ်ႈၶၢဝ်း ၵူၺ်းၵႃႈ တေႁႂ်ႈဢုပ်ႉပိူင်ႇၽွင်းငမ်းလႆႈဝႃႈ မိူဝ်ႈလဵဝ် တီႈဢၼ်မၼ်းၼိမ်ယူႇၼႆႉၼႆ ႁဝ်းဢုပ်ႉပိူင်ႇလႆႈၼႆၵေႃႈ ဢမ်ႇဝႃႈ။ ႁဝ်းၼိမ်လႆႈ ၸူဝ်ႈလဵတ်ႉၸူဝ်ႈၵမ်းၵေႃႈ ယင်းၶႅၼ်းလိူဝ်သေၵႂႃႇ ၵႃႈဝႃႈၵႃႈပဵၼ်။ ႁဝ်းဢမ်ႇၸၢင်ႈၵႂႃႇၵုမ်းထိင်းလႆႈသေတႃႉၼႆၵေႃႈ ဢၼ်မၼ်းၼမ်ၵေႃႈ ႁႂ်ႈမၼ်းၵႄႇ၊ ဢၼ်မၼ်းၵႄႇၵေႃႈ ႁႂ်ႈမၼ်းဢမ်ႇလူဝ်ႇမီးၼမ် ဢမ်ႇလူဝ်ႇမီးၵိုၼ်း ႁႂ်ႈမၼ်းပေႃးပဵၼ်ၸႂ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉၼႆၵေႃႈ ၸွင်ႇဝႃႈ ႁိူဝ်းမၼ်းလႆၵေႃႈ ၸိူၵ်ႈမၼ်းဢမ်ႇၶၢတ်ႇၼၼ်ႉၼႃႇ၊ ယႃႇပေပၼ်ၸိူၵ်ႈမၼ်းၶၢတ်ႇၼၼ်ႉ။ ပေႃးၸိူၵ်ႈမၼ်းဢမ်ႇၶၢတ်ႇၼႆၵေႃႈ ယူႇမၼ်းၶႂ်ႈၼိမ်ၵေႃႈ မၼ်းတေၼိမ်မႃးၼၼ်ႉ။ ၵွပ်ႈၼၼ်လႄႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်ဢမ်ႇမီးၸႂ်ၼႆႉ။ ပေႃးဝူၼ်ႉထတ်းသၢင်တူၺ်းၸႂ် တီႈဢၼ်ႁဝ်းတေၵႂႃႇၸီႉၵႂႃႇသင်ႇ ႁိုင်ပဵၼ်မဵဝ်းၼၼ်ႉမဵဝ်းၼႆႉ ၶိုဝ်းမၼ်းမိူၼ်ၼင်ႇၵၢင်ၸႂ်ႁဝ်း ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ဢၼ်ဝႃႈၼၼ်ႉ တိုၼ်းဢမ်ႇလႆႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ၸႂ်ဢၼ်တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ၊ ဢမ်ႇၸၢင်ႈပဵၼ်ၶွင်ႁဝ်းလႆႈ။ ၵွပ်ႈပိူဝ်ႈၼၼ် တီႈဝႃႈမႃးၼၼ်ႉၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၼႆ ပဵၼ်ဢၼတ်ႉတ။ ၸင်ႇဝႃႈ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼႆၼႆႉ ပဵၼ်သင်ၼႆ ပေႃးပဵၼ်ၼႂ်းပိူင်မႁႃႇသတိပထၢၼ်ႇၼႆၵေႃႈ မၼ်းပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်ၼႆ။ ပေႃးၼႂ်းပိူင်ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ မၼ်းပဵၼ် ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ လႄႈသင် ပေႃးတူၺ်းၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉၼႆ ၸႂ်တီႈဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၽူင်ႉပိဝ်ၵႂႃႇၵႃႈဝႃႈၵႃႈပဵၼ် တီႈဢၼ်မၼ်းပဵၼ်ၽွၼ်းဢၵျူဝ်း တီႈဢၼ်ႁပ်ႉႁူႉဝႃႈ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ ဝူၼ်ႉၵႂႃႇလွင်ႈတႂ်ႈလွင်ႈၼိူဝ် မီးၵႃႈတုၵ်ႉၶ မီးၵႃႈလွင်ႈတၢင်းၶၢၼ်ၸႂ်ၸဵပ်းၸႂ် မီးလွင်ႈတၢင်းၶီၸႂ်မွင်ၸႂ် ဢၼ်လွင်ႈတၢင်းၶၢၼ်ၸႂ်မွင်ၸႂ် ၶီၸႂ် လွင်ႈတၢင်းဢၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇယမ်မၵ်းမၼ်ႈဝႃႈ မၼ်းပဵၼ်ၸႂ်ၵဝ် ဢၼ်ဝႃႈ မၼ်းပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢၵျွင်းၶွင်တုၵ်ႉၶ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ ပဵၼ်တူဝ်ၵဝ်ၸႂ်ၵဝ် ဢၼ်ၼၼ်ႉ ၼၼ်ႉပဵၼ်ဢၵျွင်းၶွင်တုၵ်ႉၶ။ ပေႃးဢဝ်ၼႂ်းပိူင် ၼႂ်းဢရိယသဵတ်ႈၸႃႇသီႇဝႃႈတႄႉ ပေႃးဢဝ်လွင်ႈတၢင်းဢၼတ်ႉတ ဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ် လူဝ်ႇႁူႉႁၼ်ပွင်ႇၸႅင်ႈလႅင်းၸႂ် တင်ႈတႄႇငဝ်ႈတေႃႇထိုင်ၵၢင် တေႃႇထိုင်ပေႃးပၢႆ ႁူႉလႆႈလီလီငၢမ်းငၢမ်း တႅပ်းတတ်းသိၼ်ၸႂ်လီလီငၢမ်းငၢမ်းယဝ်ႉဝႃႈ ဢေႃႈ ၸႂ်ၼႆႉ မၼ်းပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇ ၽွင်းငမ်းလႆႈတႄႉ ဢမ်ႇၸႂ်ႈၸႂ်ၵဝ်တႄႉ မၼ်းပဵၼ်သၽႃႇဝဢၼတ်ႉတ။ ဢၼ်ၼၼ်ႉပွင်ႇဝႃႈ မၼ်းပဵၼ်တူဝ်မၵ်ႉၵသဵတ်ႈၸႃႇ။ ၵွပ်ႈဝႃႈ ဢၼ်ႁဝ်းပိူင်ႁဵတ်းယူႇ ၼႂ်းၵၢၼ်တြႃးၼၼ်ႉၼႆႉ ယၵ်ႉတူၺ်းၼႂ်းတူဝ်ၵေႃႈ မၼ်းပဵၼ်ၼႂ်းသဵတ်ႈၸႃႇတြႃးသီႇပိူင် တီႈမၼ်းပဵၼ်ႁႃႁၼ်တႅပ်း ႁႃႁၼ်တႅပ်း ႁႃႁၼ်တႅပ်း ဢဝ်တိၵ်းတိၵ်းဢႃႈ။ ႁႃယဝ်ႉၵေႃႈႁၼ် ႁၼ်ယဝ်ႉၵေႃႈတတ်း ႁႃယဝ်ႉၵေႃႈႁၼ် ႁၼ်ယဝ်ႉၵေႃႈတႅပ်း တိၵ်းတိၵ်းဢႃႈ။ မိူၼ်ႁဝ်းၵႂႃႇႁႃယၢင်ႇၸိူဝ်ႉၼိုင်ႈလွင်ႈ ပေႃးႁႃမႆႈၵေႃႈႁၼ် ပေႃးႁၼ်ၵေႃႈတတ်းၶၢတ်ႇပႅတ်ႈလႄႈ ႁဝ်းၵႂႃႇႁႃယႃလႄႈသင် ႁဝ်းၵႂႃႇႁႃတူၼ်ႈမႆႉသင် ႁဝ်းၵႂႃႇႁႃၽိုၼ်းႁႃသင်ၼႆႉ ပေႃးႁႃႁၼ်ယဝ်ႉၵေႃႈတတ်း ႁႃႁၼ်ယဝ်ႉၵေႃႈတတ်း ၵေႃႈၽဵဝ်ႈၵႂႃႇ တီႈၵႂႃႇ ထၢင်ၵႂႃႇ တိၵ်းတိၵ်းၼႃႇ။ ၸင်ႇလႆႈဝႃႈ မၼ်းပဵၼ်ပိူင်ၶွင်ဢရိယသဵတ်ႈၸႃႇ လႄႈသင် ဢဝ်ဢၼ်လႂ်ဢၼ်ၼိုင်ႈ တီႈဢၼ်မၼ်းႁဵတ်းယူႇ ႁဵတ်းၵၢၼ်ယူႇ ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လႂ်တီႈမၼ်းယူႇသိုဝ်ႈၼႃႈတၼ်းတႃႁဝ်း တီႈဢၼ်ႁဝ်းသိုပ်ႇယၢင်ႈတၢင်းၵႂႃႇၼၼ်ႉ မၼ်းၽုတ်းမႃးၽၢႆႇသၢႆႉၵေႃႈလီ ၽုတ်းမႃးၽၢႆႇၶႂႃၵေႃႈလီ ၽုတ်းမႃးတၢင်းၼႃႈၼၼ်ႉၵေႃႈလီ ၶွင်ဝႃႈ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်ယိူဝ်ႈယႃႈယိူဝ်ႈယၵ်ႉ ပေႃးပဵၼ်မဵဝ်းၼၢမ်ၵေႃႈ မၼ်းပဵၼ်ၼၢမ်ဢၼ်ၸႃႉလိုၵ်ႉၸႃႉယႂ်ႇ၊ ပေႃးပဵၼ်မဵဝ်းတူၼ်ႈၵေႃႈ တူၼ်ႈဢၼ်ႁၢၵ်ႈမၼ်းလိုၵ်ႉ ႁၢၵ်ႈဢၼ်မၼ်းယၢင်ႇၶဝ်ႈလိုၵ်ႉၼႃႇလႄႈၼႆႉ ၵူၺ်းဝႃႈ မၼ်းၶႂ်ႈလိုၵ်ႉၵႃႈႁိုဝ် မၼ်းၶႂ်ႈယၢဝ်းၵႃႈႁိုဝ် မၼ်းၶႂ်ႈယၢပ်ႇၽိုတ်ႇၵႃႈႁိုဝ်ၼႆသေတႃႉၼႆၵေႃႈ ပေႃးႁဝ်းမီးလွင်ႈတၢင်းၼမ်ႉၵတ်ႉၼႆလႄႈ ၵွႆးၵွႆးတီႇ ၵွႆးၵွႆးထၢင်ႇ ၵွႆးၵွႆးၶုတ်း ၵွႆးၵွႆးသပ်း ၵွႆးၵွႆးၽၼ်း ၵွႆးၵွႆးမႄးသဵၼ်ႈတၢင်းသၢႆတၢင်းၵႂႃႇ တိၵ်းတိၵ်းယဝ်ႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃး သဵၼ်ႈတၢင်းဢၼ်ႁဝ်းသိုပ်ႇၵႂႃႇၼႆႉၵေႃႈ မၼ်းတေႁွတ်ႈဝၼ်းၼိုင်ႈ မၼ်းသိုဝ်ႈ ၵူၺ်းၵႃႈ မၼ်းယၢပ်ႇၽွင်ႈ ပေႃးမၼ်းၵူတ်ႉမၼ်းငၢႆႈ မၼ်းသမ်ႉၼၢၼ်း လၢႆးဢၼ်ႁဝ်းၸၢင်ႈတိုၵ်ႉၵပ်းၼႆႉ ပေႃးၵႂႃႇၼႂ်းသဵၼ်ႈတၢင်းၼႆႉ မၼ်းယၢပ်ႇ ၵူၺ်းၵႃႈမၼ်းသိုဝ်ႈ မၼ်းလူဝ်ႇၸႂ်ႉၶၢဝ်းယၢမ်းၵူင်ႉၵႂႃႇတၢင်းလႂ် မၼ်းၸႂ်ႉၶၢဝ်းယၢမ်းၼႆႉ ပေႃးမၼ်းပဵၼ်မဵဝ်းၶီႇၵေႃႈ ၶီႇႁိူဝ်းမိၼ်ၵမ်းလဵဝ်ၼၼ်ႉၼႃႇၼေႃႈ ဢမ်ႇလူဝ်ႇၶီႇၵႃး ဢမ်ႇလူဝ်ႇၶီႇသဵင်ႇၵႄႇ ပေႃးၶႂ်ႈႁႂ်ႈၸဵဝ်းထိုင်ၵေႃႈ လူဝ်ႇၶီႇႁိူဝ်းမိၼ်ၵမ်းလဵဝ် မၼ်းထိုင်ဝႆး။ ပေႃးဝႃႈမဵဝ်းၶီႇႁိူဝ်းမိၼ်ႁဝ်းၶႂ်ႈထိုင်ဝႆးၼႆၵေႃႈ တေလႆႈၺႃးလၢႆၸိူဝ်ႉလၢႆလွင်ႈ မၼ်းတေမႃးဝႆး တုၵ်ႉၶလႄႈသင် ၸဵပ်းလႄႈသင် မဵဝ်းၸဵပ်း မဵဝ်းသႅပ်ႇ မဵဝ်းၵႅၼ်ႇ ဢၼ်ႁဝ်းယၢမ်ႈပၢႆႈမၼ်း ဢၼ်ႁဝ်းယၢမ်ႈၵူဝ်မၼ်း ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈၺႃးမၼ်းၼၼ်ႉၼႆႉ ၵွပ်ႈပိူဝ်ႈႁဝ်းၼႆႉ ၶႂ်ႈႁဵတ်းၵႂႃႇလွႆးလွႆး ၸဵပ်းၼႆႉဢဝ်လွႆးလွႆး တုၵ်ႉၶၼႆႉႁႃဢဝ်လွႆးလွႆး ၵွႆးၵွႆးၶိုၼ်ႈပဵၼ်ၵမ်း ပဵၼ်ၵမ်း ပဵၼ်ၵမ်း ၵွႆးၵွႆးၶိုၼ်ႈပဵၼ်သိၵ်ႈ ပဵၼ်သိၵ်ႈ ပေႃးမၼ်းႁိူဝ်ႉၵေႃႈၶိုၼ်းတႄႉ ပေႃးဝႃႈႁိူဝ်ႉႁၢႆၵေႃႈၶိုၼ်းၼႄႇ ႁဵတ်းၸိူင်ႉၼႆၵႂႃႇ ပဵၼ်ဝၵ်ႉ ပဵၼ်ဝၵ်ႉ ပဵၼ်ဝၵ်ႉၼႆ ၼႂ်းၸႂ်ႁဝ်းၼႆႉ ၶႂ်ႈႁဵတ်းၸိူင်ႉၼၼ်ၼႃႇ။ ၵူၺ်းၵႃႈ ၶၢဝ်းယၢမ်းသင်ႇသရႃႇဢၼ်ဝႃႈၼၼ်ႉ မၼ်းဢမ်ႇဝႃႈလႆႈၼႆ ၵွပ်ႈပိူဝ်ႈသဵၼ်ႈတၢင်းသၢႆတၢင်းၼႆႉ မၼ်းယၢဝ်းၼႃႇၼႆလႄႈ ၵူဝ်မၼ်းဢမ်ႇထိုင်ဢႃႈ ၵူဝ်မၼ်းယၢင်ႈတၢင်းၵႂႃႇသဵၼ်ႈတၢင်းၽိတ်း ၵူဝ်ၵႂႃႇၵၢင်ဝႆႉ ၵူဝ်မၼ်းဢွၵ်ႇပူၼ်ႉမူၼ်ႉလွတ်ႈႁိုဝ်ပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈၸဵဝ်းဝႃႈၸဵဝ်းထိုင်ၼႆၵေႃႈ မိူၼ်ႁဝ်းဝႃႈမႃးၼႆႉ လူဝ်ႇႁႃးထႃႈတႄႉလႄႈ ၵႂႃႇသိုဝ်ႈသိုဝ်ႈၵမ်းလဵဝ်ၼႆႉၼႃႇ။ သဵၼ်ႈတၢင်းမၼ်းယၢပ်ႇ မၼ်းၶိုၼ်ႈလွႆၸၼ်းသေတႃႉၼႆၵေႃႈ ပေႃးမၼ်းထိုင်ၸွမ်ထိုင်ၸိပ်းယဝ်ႉၵေႃႈ ႁဝ်းၵေႃႈဢမ်ႇႁိူဝ်ႉ။ မၼ်းယၢပ်ႇသေတႃႉၼႆ ပေႃးႁဝ်းၵႂႃႇသိုဝ်ႈသိုဝ်ႈ ပေႃးႁဝ်းၵႆႉတီႈၵႆႉထၢင်ႇယူႇ လႄႈသင် ႁဝ်းၵႆႉတီႈၵႆႉထၢင်ႇ ဢၼ်ပဵၼ်ၼၢမ် ပဵၼ်ယူႇယႃႇယုၵ်ႉယၵ်ႉ ပဵၼ်တီႈဢၼ်မၼ်းၵိတ်ႇၶႂၢင်သဵၼ်ႈတႃသၢႆတၢင်းႁဝ်းၼၼ်ႉ ဢၼ်ပဵၼ်လုၵ်းပဵၼ်ဢုင် ႁဝ်းၵႆႉထူမ် ႁဝ်းၵႆႉမႄး ႁဝ်းၵႆႉဢဝ်ဢွၵ်ႇတိၵ်းတိၵ်းၼႆၵေႃႈ မၼ်းတေၸဵဝ်းထိုင်ဝႆး။ မၼ်းပဵၼ်ၸိူင်ႉၼၼ် မၼ်းယေႃႈလႆႈဝႆးဢႃႈ။ လၢႆးထိုင် လၢႆးႁဵတ်းမၼ်းၼႆႉ မၼ်းသမ်ႉပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းဝႃႈမႃးၼႆႉ မၼ်းၵေႃႈၶဝ်ႈၵပ်းလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် ဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈယူႇသီႇဢၼ်ၼႆႉ မၼ်းၽၢတ်ႇဢၼ်လႂ် လိူဝ်သေဝႃႈ ႁဝ်းဢဝ်မႃးသပ်းလႅင်း ႁႂ်ႈမၼ်းပေႃးပွင်ႇၸႅင်ႈလႅင်းၸႂ် ဢဝ်လွၵ်းလၢႆးလႂ်သေၵေႃႈယဝ်ႉယဝ်ႉ။ ၼင်ႇၼႆလႄႈ ႁဝ်းပေႃးတေၵႂႃႇလႆႈ လူမ်လူမ်ငၢႆႈငၢႆႈ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ႁႂ်ႈႁဝ်းပေႃးတူၺ်း ႁႂ်ႈမၼ်းလီလီငၢမ်းငၢမ်းၼႃႇ။ မၼ်းမီးတႄႉႁိုဝ် ဢမ်ႇမီးတႄႉႁိုဝ် ပဵၼ်တႄႉႁိုဝ် ဢမ်ႇပဵၼ်တႄႉႁိုဝ် ၸွင်ႇမၼ်းၸႂ်ႈၶွင်ႁဝ်းတႄႉ ဢမ်ႇၸႂ်ႈၶွင်ႁဝ်းတႄႉႁိုဝ် ဢိမ်တူၺ်းလီလီ သၢင်ႈလၢင်းလီလီ ႁႂ်ႈႁဝ်းပေႃးတတ်းသိၼ်ၸႂ်ဝႃႈ ဢေႃႈ ဢမ်ႇၸႂ်ႈၶွင်ၵဝ်တႄႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်လီလီငၢမ်းငၢမ်းယဝ်ႉၼႆ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆ ၵေႃႈႁဝ်းၵေႃႈၽႃႈလႄႈ ႁဝ်းၵေႃႈဢမ်ႇၵူဝ်ၵမ်းၼႆႉ။ ၵွပ်ႈပိူဝ်ႈဢၼ်ႁဝ်းၵူဝ်ၼႆႉ ယုမ်ႇဝႃႈမၼ်းတိုၵ်ႉပဵၼ်တူဝ်ၶွင်ၵဝ်ယူႇ။ ထၢင်ႇဝႃႈမၼ်းတေၸဵပ်းႁူဝ်ၵူၼ်ႈၼႆႉ ၵူဝ်မၼ်းၶႃႁၵ်း ၵမ်းၵူဝ်ပဵၼ်လႄႇၽႅတ်ႉဝႃႈ ၵမ်းၵူဝ်ဢဵၼ်ၶၢတ်ႇဝႃႈ ၵမ်းၼင်ႈတြႃးၼႆႉ ၵမ်းတေႁဵတ်းႁိုဝ်ၼႆ ၵမ်းတၢႆၽႃႇၵေႃႈတေႁဵတ်းႁိုဝ်လႃႇ ၵမ်းသဵၼ်ႈလိူတ်ႈၶၢတ်ႇလႄႈ တေႁဵတ်းႁိုဝ်လႃႇ ၼႆႉ ၸိူင်ႉၼႆၵေႃႈ ၸၢင်ႈထၢင်ႇၵႂႃႇသဵင်ႈသဵင်ႈၼၼ်ႉၼႃႇ။ ပေႃးႁဝ်းႁူႉလွင်ႈမၼ်းယဝ်ႉၼႆၸိုင်ၼႆႉ ႁဝ်းၵေႃႈတေဢမ်ႇၵူဝ်ဢႃႈ တေဢမ်ႇႁၵ်ႉတူဝ် တေဢမ်ႇၵူဝ်တၢႆဢႃႈ။ ပေႃးႁဝ်းႁူႉလွင်ႈတူဝ်လႄႈၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းတႄႉ မၼ်းၵိုမ်း ပဵၼ်တုၵ်ႉၶၵူၺ်း ဢၼ်ႁဝ်းၵႂႃႇယိပ်းယပ်းၵပ်းမၼ်းဝႆႉ မၼ်းပဵၼ်လွင်ႈတီႈဢၼ်မၼ်းလူႉလူႉလႅဝ်လႅဝ် ပဵၼ်တုၵ်ႉၶၵူၺ်း ဢၼ်ႁဝ်းၵႂႃႇယိပ်းယပ်းၵပ်းမၼ်းဝႆႉၼၼ်ႉ။ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ ႁႂ်ႈႁဝ်းမေႃၽႃႈဝၢင်းပႅတ်ႈလႄႈ မၼ်းပဵၼ်ဢၼတ်ႉတၵူၺ်း။ ႁဝ်းဝႃႈမႃးတီႈၸႂ် ၵေႃႈၼႆ ပေႃးမႃးလွင်ႈၸဵပ်းၼႆႉၵေႃႈ မိူၼ်ၼင်ႇၵဝ်ႇ ၼႂ်းၸဵပ်းတူဝ်ၼႆႉ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇ ဝႃႈၸိူင်ႉၼႆၵေႃႈ ပေႃးတေဢဝ်ၼႂ်းပိူင် သဵတ်ႈၸႃႇတြႃးဝႃႈတႄႉၼႆၵေႃႈ မၼ်းယူႇၼႂ်းတုၵ်ႉၶသဵတ်ႈၸႃႇၼၼ်ႉၵမ်းလဵဝ်။ တႄႇဝႃႈ ၼင်ႇႁိုဝ်ႁၼ်ၸဵပ်း ၼင်ႇႁိုဝ်ႁၼ်တုၵ်ႉၶၼၼ်ႉ ပေႃးမၼ်းၸဵပ်းလႄႈ ပေႃးမၼ်းၼင်ႈဢၼ်ၼႆႉ ၸဵပ်းၵမ်းလဵဝ်ၼႆႉ မၼ်းဢမ်ႇပေႃးလူဝ်ႇၵႂႃႇဝူၼ်ႉတီႈတူဝ်တီႈၸႂ်ၵႃႈႁိုဝ်။ ၵွပ်ႈပိူဝ်ႈမၼ်းလူပ်ႉလူမ်းၸူးတီႈၸဵပ်းၼၼ်ႉၵမ်းလဵဝ်လႄႈ မၼ်းၵေႃႈဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်း မႃးၶႃၵေႃႈၸဵပ်းၼႃႇ ဢႅဝ်ၵေႃႈၸဵပ်းၼႃႇ ၵမ်းလႅၼ်ႈတၢင်းသၢႆႉ ၵမ်းမႃးတၢင်းၶႂႃၼႆႉ မၼ်းဢမ်ႇလူဝ်ႇၵႂႃႇလဵၼ်ႈလႄႇတူၺ်းၸိူင်ႉၼၼ်ၼႆႉ။ ၸႂ်မၼ်းမီးၸိုဝ်ႈပဵၼ်ၸိုဝ်ႈၵေႃႈ မၼ်းဢမ်ႇလူဝ်ႇၵႂႃႇႁႃၶိင်ႇႁႃၶၢဝ်းႁႃယၢမ်း မၼ်းသုၵ်ႉသၵ်ႉၸွမ်းၸႂ်ၵႃႈႁိုဝ်။ ပေႃးဝႃႈမၼ်းမႃးတီႈၸဵပ်းၵမ်းလဵဝ်ၵေႃႈ မၼ်းၶႅၼ်းႁဵတ်းငၢႆႈ ၵွပ်ႈပိူဝ်ႈဝႃႈ ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်သင် မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇၵမ်းလဵဝ်။ ၸဵပ်းၵဝ်ႁႃႉ ၵဝ်ၸဵပ်းဢႃႉ ပေႃးမႃးယွမ်းမီးသွင်တူဝ်ၵူၺ်း။ ၸဵပ်းၵဝ် ၵဝ်ၸဵပ်း ၵဝ်ၵေႃႈဢမ်ႇမီး ၸဵပ်းၵေႃႈဢမ်ႇမီး ၵဝ်ၼႆႉပဵၼ်ဢၵျွင်းတုၵ်ႉၶ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ပေႃးဢမ်ႇမီးၸဵပ်းၵေႃႈဢမ်ႇမီးၵဝ် ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်း ပေႃးၵူဝ်ၸဵပ်းၵေႃႈၵူဝ်တၢႆ ပေႃးၵူဝ်တုၵ်ႉၶၵေႃႈၵူဝ်တၢႆ။ မၼ်းမီးသွင်တူဝ်ၵူၺ်း တီႈႁဵတ်းၵၢၼ်ၼႆႉ။ ၵဝ်ၸဵပ်း ၸဵပ်းၵဝ် ၵဝ်ဢမ်ႇမီး ၸဵပ်းၵေႃႈဢမ်ႇမီး လူဝ်ႇႁတ်းႁတ်းၸိူင်ႉၼႆဝႃႈ။ ဢၼ်ၼႆႉႁွင်ႉဝႃႈ တူၺ်းၸႂ် တူၺ်းၸဵပ်းၼႆႉၼႃႇ ႁႂ်ႈႁၼ်ၼႂ်းၸဵပ်းၼႆႉၼႃႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ ၵမ်းၸဵပ်းဢေႃႈ ၵမ်းသႅပ်ႇဢေႃႈ။ ပေႃးႁဝ်းတူၺ်းၶဝ်ႈၵႂႃႇလိုၵ်ႉလိုၵ်ႉၼႆ ဢၼ်ၸဵပ်းၼႆႉၵေႃႈ မၼ်းမီးၸဵပ်းဢၼ်လဵဝ်ဢႃႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတႅင်း ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႈ ၵမ်းမႆႈ ၵမ်းၵတ်း ၵမ်းဢုၼ်ႇ ၵမ်းၼၢဝ် ၵမ်းၼၵ်း ၵမ်းၶႅင် ဢၼ်ၼၼ်ႉ ပွင်ႇဝႃႈ မၼ်းမီးဢၼ်လဵဝ် မၼ်းသိုပ်ႇပဵၼ်သိုပ်ႇလူႉ။ ပေႃးႁဝ်းဢမ်ႇတူၺ်းလီလီၼႆ မိူၼ်ဢၢပ်ႈမၼ်းၼႃႇ မီးဢၼ်လဵဝ် ၸဵပ်းၼႆႉ။ လိူဝ်သေၸဵပ်းၼႆႉ မၼ်းဢမ်ႇမီးဢၼ်လႂ် ႁဝ်းထၢင်ႇဝႃႈၸိူင်ႉၼၼ် မၼ်းဢမ်ႇၸႂ်ႈ။ တႄႇဝႃႈ ပေႃးမၼ်းတူၺ်းၶဝ်ႈၵႂႃႇလီလီၼႆႉ တီႈတႄႉမၼ်းၵေႃႈ မီးၸဵပ်းဢၼ်လဵဝ်။ တႄႇဝႃႈ တူၺ်းၸဵပ်း ႁႂ်ႈႁၼ်ၼႂ်းၸဵပ်း ပေႃးႁၼ်ၼႂ်းမၼ်းၼေႃႈ မိူဝ်ႈဢၼ်တူၺ်းၸဵပ်းယူႇၼၼ်ႉ ပေႃးတူၺ်းၶဝ်ႈၵႂႃႇၼႂ်းမၼ်းယဝ်ႉၼႆၸိုင် မၼ်းတေႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ။ တႄႇဝႃႈ မၼ်းမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ဢမ်ႇၸႂ်ႈ။ ဢၼ်ဝႃႈတူၺ်းၸဵပ်း ႁၼ်ၼႂ်းၸဵပ်းၼႆႉ ႁၼ်တီႈဢၼ်မၼ်းမီးၸဵပ်းၼႆႉ တႃႇတႃႉသမ်ႉဝႃႈ မီးၸဵပ်း ပဵၼ်ၸဵပ်းၵဝ် ၵဝ်ၸဵပ်းၼႆႉ။ ပေႃးဢဝ်ပိူင် ၼႂ်းသဵတ်ႈၸႃႇတြႃးဝႃႈတႄႉ ၼႂ်းတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇၼႆႉ ဢၼ်မၼ်းၸဵပ်းယူႇၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇယမ်ဝႃႈၵဝ်ၸဵပ်းၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်တီႈယုမ်ႇယမ်ဝႃႈဢမ်ႇၸႂ်ႈၵဝ်ၼၼ်ႉ ပဵၼ်မၵ်ႉၵသဵတ်ႈၸႃႇ။ ၸင်ႇဝႃႈမၼ်းတူၺ်းတီႈၼၼ်ႈၵေႃႈ မၼ်းႁဵတ်းၵၢၼ်တင်းသီႇတူဝ်ၵမ်းလဵဝ်။ ၽူၼ်ဢၵျူဝ်းသုၶၼႆႉ မၼ်းပဵၼ်ၽူၼ်မၼ်းၵူၺ်း ၼိရေႃးထသဵတ်ႈၸႃႇၼႆႉ။ ပေႃးဝႃႈဢၵျွင်းမၼ်းတူၵ်းၵႂႃႇယဝ်ႉ ဢၵျွင်းတုၵ်ႉၶတူၵ်းၵႂႃႇယဝ်ႉ ဢတ်ႉတတူၵ်းယဝ်ႉ ဝိၸိၵိတ်ႉသႃႇတူၵ်းယဝ်ႉၵေႃႈ ဝေႇတၼႃႇၼႆႉ ၸဵပ်းၵေႃႈမၼ်းႁၢႆၵႂႃႇ။ ပေႃးမၼ်းႁၢႆၵႂႃႇ ၶဝ်ႈၵႂႃႇတီႈပဵၼ်ၽူၼ်ဢၵျူဝ်းသုၶ။ ဢၼ်ၼၼ်ႉၼႆႉ မၼ်းပဵၼ်ၽူၼ်ဢၵျွင်းမၼ်းၵူၺ်း ႁဝ်းဢမ်ႇၸႂ်ႈလူးၵႃႈ။ သပ်းလႅင်းလူး လႄႈၵႃႈမုင်ႈမွင်းၼႆႉ ႁႂ်ႈႁူႉဢမ်ႇၸႂ်ႈ။ ၵၢၼ်ဢၼ်မၼ်းထုၵ်ႇတီႈႁႃလႄႈႁၼ် ႁၼ်လႄႈႁဵတ်း ႁႃႁၼ်တတ်းၼၼ်ႉ မၼ်းပဵၼ်ၵၢၼ်တုၵ်ႉၶသဵတ်ႈၸႃႇ ပဵၼ်ၵၢၼ်သမုတယသဵတ်ႈၸႃႇ ပဵၼ်ၵၢၼ်မၵ်ႉၵသဵတ်ႈၸႃႇ။ ၵၢၼ်ၼိရေႃးထသဵတ်ႈၸႃႇၼၼ်ႉ မၼ်းပဵၼ်ၽူၼ်ဢႃႈ မၼ်းဢမ်ႇၸႂ်ႈလူဝ်ႇမီးၵၢၼ်ဢႃႈ မၼ်းလူဝ်ႇႁပ်ႉပူၺ်ၵူၺ်း ႁပ်ႉပူၺ်သုၶၵူၺ်း။ ႁဝ်းဝႃႈ ပေႃးဢဝ်ၼႂ်းပိူင် မႁႃႇသတိပထၢၼ်ႇ ဝႃႈတႄႉၼႆၵေႃႈ မၼ်းပဵၼ်တူဝ် ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်းၼၼ်ႉၼႃႇ။ ပေႃးၼႂ်းပိူင်ၶွင်ၶၼ်ႇထႃႇႁႃႈပိူင် ဝႃႈတႄႉၼႆၵေႃႈ မၼ်းပဵၼ်ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ မၼ်းၵေႃႈသမ်ႉၶိုၼ်းၶဝ်ႈလၢႆးလဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဢဝ်ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဝႃႈၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတႃႇ၊ ပေႃးဝၢင်းၼႆၵေႃႈ ပဵၼ်ဢၼတ်ႉတႃႇ။ ရုပ်ႈၼၼ်ႉၼႆၵေႃႈ ပဵၼ်ၵႃႇယ၊ ဝိၺ်ႇၺၢၼ်ႇၼၼ်ႉၵေႃႈ ပဵၼ်ၸိတ်ႉတ၊ ဝေႇတၼႃႇၼၼ်ႉၵေႃႈ ပဵၼ်ဝေႇတၼႃႇ။ ၸိူင်ႉၼႆ။ ဢၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တူဝ်ၼႆႉ ပေႃးတေဢဝ်ၼႂ်းပိူင်သဵတ်ႈၸႃႇတြႃး ဝႃႈၼႆၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ဝႃႈမၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ဢၼ်ဝႃႈမၼ်းယုမ်ႇယမ်ဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ႁဵတ်းၵၢၼ်ၼၼ်ႉ မၼ်းယုမ်ႇဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်တီႈမၼ်းမေႃၽႃႈဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ မၼ်းပဵၼ်ဢၼတ်ႉတ ဢၼ်ၼၼ်ႉႁွင်ႉပဵၼ်တူဝ်မၵ်ႉၵသဵတ်ႈၸႃႇ။ တီႈမၼ်းၵွၵ်းပႅတ်ႈ ဢတ်ႉတတိတ်ႉထိ ၵွၵ်းပႅတ်ႈတူဝ်သမုတယသဵတ်ႈၸႃႇ ဢဝ်မၵ်ႉၵသဵတ်ႈၸႃႇလႄႈ ၵွၵ်းပႅတ်ႈတူဝ်သမုတယသဵတ်ႈၸႃႇ။ ၵေႃႈလဵဝ်ၼႂ်းပိူင် ဢရိယသဵတ်ႈၸႃႇသီႇပိူင်ဝႃႈၼႆၵေႃႈ မၼ်းၵေႃႈၶဝ်ႈၸွမ်းၵၼ် ၵိုၵ်းၸွမ်းၵၼ် ၵႂႃႇၸွမ်းၵၼ် ၼႂ်းမႁႃႇသတိပထၢၼ်ႇသီႇၼႆႉၵေႃႈ ၵႂႃႇၸွမ်းၵၼ် ၶဝ်ႈၸွမ်းၵၼ်ၼင်ႇၵဝ်ႇ။ တႄႇဝႃႈ ပေႃးႁဝ်းတူၺ်းၼႂ်းတူဝ်ၼႆၵေႃႈ ၸိတ်ႉတလႄႈ ဝေႇတၼႃႇ မၼ်းမႃးၶွၼ်ႈတီႈတူဝ် ၵူၺ်းၵႃႈပဵၼ်ၵႃႇယႃႇတူဝ်ၼၼ်ႉၼႃႇ ဢွၼ်ႁူဝ် ၸိတ်ႉတလႄႈ ဝေႇတၼႃႇ သမ်ႉၵိုၵ်းမႃးၸွမ်း ထမ်ႇမႃႇ သမ်ႉမႃးတႅပ်းတတ်းသိၼ်ၸႂ်။ လႄႈသင် ပေႃးဢဝ်ၸိတ်ႉတတူဝ်ၼၼ်ႉၼႆ ၸိတ်ႉတဢွၼ်ႁူဝ် ဝေႇတၼႃႇ ၵႃႇယ ယဝ်ႉၵေႃႈ ထမ်ႇမႃႇ မႃးတႅပ်းတတ်းႁဵတ်းၵၢၼ်ၸွမ်း။ ၼႆႉ မိူၼ်ၼင်ႇ ပေႃးဢဝ်ဝေႇတၼႃႇဢွၼ်ႁူဝ်ၼႆႉ ပေႃးတူၺ်းၼႂ်းဝေႇတၼႃႇလႄႈသင် ၸိတ်ႉတ ၵႃႇယ လႄႈ ထမ်ႇမၼႆႉ မႃးယူႇတီႈၼၼ်ႈ။ မၼ်းႁဵတ်းၵၢၼ်ၸွမ်းၵၼ်ၵႂႃႇတိၵ်းတိၵ်း မၼ်းဢမ်ႇၸႂ်ႈဝႃႈ ဢၼ်လႂ်ဢၼ်ၼိုင်ႈလႄႈ ႁဵတ်းၵၢၼ်ၵႂႃႇ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ၵေႃႉလႂ်တီႈပဵၼ်ၽူႈၼမ်း ၼႂ်းၵႃႇယ ၸိတ်ႉတ ဝေႇတၼႃႇ ၼႂ်းထမ်ႇမၼႆႉ မၼ်းတေမီးၼႃႇ မၢင်ၵေႃႉမၼ်း ၸဵပ်းယူႇၸွမ်းတူဝ်ၸွမ်းၶိင်းၸိူဝ်းၼႆႉ ယင်းဢမ်ႇတၼ်းထိုင်ၸႂ် ယင်းဢမ်ႇပႆႇတၼ်းထိုင်ၸဵပ်း မၼ်းပေႃးမႃးၸဵပ်းယူႇတီႈတူဝ်တီႈၶႃ လႅၼ်ႈၵႂႃႇလႅၼ်ႈမႃး ဢၼ်ၼၼ်ႉၼႃႇ ပွင်ႇဝႃႈတြႃးၼႆႉ မၼ်းမႃးတီႈၵႃႇယတူဝ်ၼၼ်ႉယဝ်ႉဢႃႈ။ ၵႃႇယဢွၼ်ႁူဝ်ယဝ်ႉဢႃႈ။ ၼႂ်းၵႃႇယတူဝ်ၼႆႉ ၸိတ်ႉတလႄႈ ဝေႇတၼႃႇ ထမ်ႇမၼႆႉ တိုတ်ႉ ၼႂ်းၸိတ်ႉတလႄႈ ဝေႇတၼႃႇၼႆႉ မၼ်းမႃးတီႈၼၼ်ႈ၊ ၼႂ်းထမ်ႇမ သမ်ႉပဵၼ်ၵေႃႉဢဝ်ၺၢၼ်ႇပိင်ႇၺႃႇ ႁဵတ်းၵၢၼ်ၸွမ်းၼႆႉ ဢၼ်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၵႂႃႇ။ ၵေႃႈလႄႈ ပေႃးမႃးၼႂ်းတွၼ်ႈတူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်ဢမ်ႇမီးထမ်းၼႆႉ၊ တူၺ်းတြႃး ႁၼ်ၼႂ်းတြႃး ႁၼ်တီႈဢၼ်မၼ်းဢမ်ႇမီးတြႃး။ ၼႂ်းတြႃးၼၼ်ႉၵေႃႈ သမ်ႉဢမ်ႇမီးၼင်ႇၵဝ်ႇ၊ ဢဝ်သမ်ႉထၢင်ႇဝႃႈ တြႃးမီး သမ်ႉဢမ်ႇၸႂ်ႈၼင်ႇၵဝ်ႇ။ တူၺ်းထမ်း ႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ တူၺ်းထမ်းၸိုင် ႁဝ်းႁူႉပွင်ႇၸႅင်ႈလႅင်းၸႂ်လီဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ဢၼတ်ႉတ။ ႁူႉယူႇၸႅင်ႈၸႅင်ႈလႅင်းလႅင်းဢႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼႆႉ။ မေႃၽႃႈဝၢင်းဝႃႈ ဢေႃႈ တီႈတႄႉမၼ်း ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတလူး ႁူႉလႅင်း ႁူႉၸႅင်ႈလႅင်းလီလီယဝ်ႉဢႃႈ။ တီႈဢၼ်ဝႃႈမႃးတင်းသဵင်ႈၼႆႉ တူၺ်းထမ်း တူၺ်းတြႃးၼႆႉ ပွင်ႇဝႃႈမၼ်းတူၺ်းယူႇဢၼ်ၼၼ်ႉ။ ၵေႃႉဢၼ်မၼ်းမီးလွင်ႈတၢင်းႁၼ်ယူႇၸိူင်ႉၼၼ်လႄႈသင်၊ ၵေႃႉဢၼ်မၼ်းတူၺ်းယူႇၼၼ်ႉလႄႈသင်၊ ၵေႃႉဢၼ်မၼ်းႁူႉယူႇ ထုၵ်ႇႁူႉယူႇၼၼ်ႉလႄႈသင်ၵေႃႈ ဢၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်မၼ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢၼ်ၵဝ်ႁူႉတင်းမူတ်းတင်းသဵင်ႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ႁဝ်းဝႃႈပဵၼ်ဢၼတ်ႉတ ဢၼတ်ႉတၼၼ်ႉၼႆၵေႃႈ ဢၼ်ၼၼ်ႉၵေႃႈ ယင်းဢမ်ႇပႆႇၸႂ်ႈတိူဝ်ႉၼႆ။ ဢၼ်တူဝ်ႁူႉယူႇၼၼ်ႉၼႆၵေႃႈ ယင်းတိုၵ်ႉပဵၼ်ဢၼတ်ႉတယူႇၼႆ ၸၢင်ႈၵႂႃႇဝႃႈၼႆ။ ထမ်းတူဝ်ၼၼ်ႉၵေႃႈ ထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းၼႆ တီႈဢၼ်မၼ်းထုၵ်ႇႁူႉလႄႈသင် ဢၼ်မၼ်းႁူႉယူႇၼၼ်ႉလႄႈသင် ၼႆၵေႃႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်ၼႃႇ မၼ်းတေလႆႈႁူႉႁူဝ်တူဝ်ၼႆႉၸွမ်းမၼ်းၼႃႇ။ ပေႃးမၼ်းၵွႆၼႆၵေႃႈ မၼ်းတေလႆႈၵွႆဢၼ်တူဝ်ႁူႉၼႆႉၸွမ်းဢႃႈ။ မၼ်းဢမ်ႇၸႂ်ႈဝႃႈၵွႆ မိူဝ်ႈႁဵတ်းတႄႉၵေႃႈ မၼ်းဢဝ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇႁဵတ်း။ ၵူၺ်းၵႃႈ ပေႃးမၼ်းၵွႆတႄႉတႄႉၼႆႉ ဢၼ်မၼ်းႁူႉယူႇၼႆႉ မၼ်းတေၵွႆပႅတ်ႈ။ တူဝ်ဢၼ်ႁူႉယူႇ ဝႃႈမၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ ဢၼ်လႂ်ပဵၼ်ဢၵျွင်းတုၵ်ႉၶသဵတ်ႈၸႃႇ ဢၼ်လႂ်ပဵၼ်မၵ်ႉၵသဵတ်ႈၸႃႇ ဢၼ်လႂ်သမ်ႉပဵၼ်ၼိရေႃးထသဵတ်ႈၸႃႇ ဢၼ်လႂ်သမ်ႉပဵၼ်ၵႃႇယ ၸိတ်ႉတ ဝေႇတၼႃႇ ထမ်ႇမႃႇ ဢၼ်လႂ်သမ်ႉပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဢၼ်တီႈမၼ်းၵႂႃႇမၢႆတွင်းႁပ်ႉႁူႉ ၵူႈၸိူဝ်ႉၵူႈလွင်ႈၼၼ်ႉၼႆၵေႃႈ တူဝ်ႁူႉတူဝ်ၼၼ်ႉၵေႃႈ သမ်ႉတေလႆႈဝၢင်း။ ပေႃးမိူဝ်ႈမၼ်းၽႃႇသပ်းတတ်းၶိုၼ်ႈမႃး ၽႃႇသပ်းတတ်းပႅတ်ႈယဝ်ႉၼႆ တူဝ်ႁူႉတူဝ်ၼႆႉ မၼ်းတေၵွႆပႅတ်ႈၵၼ်တင်း ဢၼ်မၼ်းႁူႉယူႇ ၸႅင်ႈၸႅင်ႈလႅင်းလႅင်း မၼ်းတေႁူပ်ႉႁူဝ်ၵၼ်ယဝ်ႉၵေႃႈ ႁူႉပဵၼ်ဢၼုလေႃးမၺၢၼ်ႇၼၼ်ႉၼႆၵေႃႈ တူဝ်ႁူႉတူဝ်ၼၼ်ႉၼႆႉ မၼ်းတေၽႃႇသပ်းတတ်းပႅတ်ႈဢွၼ်တၢင်း။ ပေႃးတူဝ်ႁူႉၼႆႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼၼ်ႉၵေႃႈၶၢတ်ႇ ဝေႇတၼႃႇၼၼ်ႉၵေႃႈႁၢႆ။ ပေႃးဝေႇတၼႃႇႁၢႆယဝ်ႉၼႆၵေႃႈ ရုပ်ႈၵေႃႈၵိုတ်းပႅတ်ႈ ၼႂ်းဝေႇတၼႃႇ။ ၵွပ်ႈၼၼ် ပေႃးၵိုတ်းပႅတ်ႈယဝ်ႉၼႆၵေႃႈ ရုပ်ႈၵေႃႈၵိုတ်းပႅတ်ႈ။ ပေႃးရုပ်ႈၵိုတ်းပႅတ်ႈယဝ်ႉၵေႃႈ မိူၼ်ၼင်ႇတၢႆၶိုၼ်း။ ပေႃးတၢႆၵေႃႈ ၵိူတ်ႇၶိုၼ်းမႃးမႂ်ႇ။ ပေႃးဢဝ်လွင်ႈတၢင်း တီႈဢၼ်မၼ်းတေၽႃႇသပ်းတတ်းပႅတ်ႈၼႆႉ မၼ်းတေပဵၼ်ၸိူင်ႉၼႆ ပေႃးပိူင်မၼ်းတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈယဝ်ႉယႃႇ ၵွပ်ႈပိူဝ်ႈဢၼ်ၵၢၼ်ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပိင်ႇၺႃႇ ဢဝ်လွၵ်းလၢႆးပိင်ႇၺႃႇ ၼင်ႇႁိုဝ်ႁဝ်းပေႃးတေသိုပ်ႇၵႂႃႇတၢင်းၼႃႈလႆႈလူမ်လူမ်ငၢႆႈငၢႆႈ ၼင်ႇႁိုဝ်ႁဝ်းတေမီးလွင်ႈတၢင်းဝီႇရိယ တၢင်းၶတ်းၸႂ် ၼႂ်းၶၢဝ်းတၢင်းဢထိထၢၼ်ႇ 2 ၸူဝ်ႈမူင်း လုမ်းလုမ်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၽိုၼ်ႉၼိုင်တူမ်ႈၶၢႆႉ ၵဝ်တေဢမ်ႇပၢႆႈ ၵဝ်တေဢမ်ႇၵူဝ် ပဵၼ်ႁိုဝ်ၵေႃႈ ၵဝ်လူႇပၼ်ၽြႃး တြႃး သင်ႇၶႃႇယဝ်ႉ မၼ်းၵပ်းၵၢႆႇသင်ၵပ်းၵဝ်ဢႃႈ ၼႂ်းတူဝ်ၼႂ်းၸႂ်ၼႆႉ ၵဝ်ယုၵ်ႉပုၼ်ႈပၼ်ၽြႃး တြႃး သင်ႇၶႃႇယဝ်ႉဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းၼင်ႈၵႂႃႇ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ႁဝ်းဢမ်ႇယွမ်းႁပ်ႉလႆႈသေတႃႉၼႆၵေႃႈ ႁဝ်းဢမ်ႇပေႃးယွမ်းႁပ်ႉလႆႈ မၼ်းပဵၼ်ဢၼတ်ႉတသေတႃႉၼႆၵေႃႈ ႁဝ်းဢမ်ႇၶၢမ်ႇလႆႈ။ ၵူၺ်းၵႃႈ ႁဝ်းဢမ်ႇၽိုၼ်ႉၼိုင်တူမ်ႈၶၢႆႉၼႆၵေႃႈ မၼ်းၵေႃႈႁပ်ႉၵႂႃႇလၢႆးလဵဝ်။ ပေႃးဢဝ်လၢႆးသွမ်းၼႆၵေႃႈ လူဝ်ႇဢဝ်လၢႆးထိုဝ်လၢႆးတၼ် ႁဵတ်းၵၢၼ်မၼ်းမၼ်းၼႃႇ။ မၼ်းၸင်ႇတေမိူၼ်ၼင်ႇႁဝ်းၵႂႃႇသဵၼ်ႈတၢင်းၼၼ်ႉၼႃႇ ႁဝ်းဢမ်ႇယုမ်ႇဝႃႈ မၼ်းတေမီးတၢင်းၼႃႈၼၼ်ႉ။ ၵူၺ်းၵႃႈ ႁဝ်းဢမ်ႇယုမ်ႇသေတႃႉၼႆၵေႃႈ ႁဝ်းဢမ်ႇလူင်း။ ႁဝ်းၶီႇႁိူဝ်းလမ်းလဵဝ်ၵေႃႈ ႁဝ်းဢမ်ႇဝႅၼ်လူင်းၸွမ်းပိူၼ်ႈ။ ႁဝ်းၶီႇၵႃးလမ်းလဵဝ်ၵၼ်ၼႆၵေႃႈ ႁဝ်းဢမ်ႇဝႅၼ်လူင်းၸွမ်းၵႃး။ ႁဝ်းဢမ်ႇဝႄႈတၢင်းသၢႆႉတၢင်းၶႂႃ ႁဝ်းၵေႃႈၵႂႃႇတိၵ်းတိၵ်းဢႃႈ။ ယုမ်ႇၵေႃႈ ဢမ်ႇပဵၼ်သင်ဢႃႈ။ ၵူၺ်းၵႃႈ ပေႃးပိူၼ်ႈၵႂႃႇၵေႃႈ ႁဝ်းၵေႃႈၵႂႃႇၸၢမ်းတူၺ်း၊ ပိူၼ်ႈၼင်ႈလႆႈၵေႃႈ ႁဝ်းၼင်ႈလႆႈၸၢမ်းတူၺ်းၼႆ။ ပေႃးပဵၼ်ၼၼ်မႃးၵေႃႈ မၼ်းၵွႆးၵွႆး ပွင်ႇသႅင်လႅင်းၸႂ် ဢၼတ်ႉတမႃးလွႆးလွႆး။ မၢင်ပွၵ်ႈ မၼ်းႁူႉယူႇသေတႃႉ ဝႃႈပဵၼ်ဢၼတ်ႉတၼႆ ပေႃးမၼ်းထိုင်ၵၢင်မႃးၼႆ သမ်ႉလူင်းဢဝ်တိၵ်းတိၵ်းၵေႃႈ ၼၼ်ႉမၼ်းပဵၼ်ဢၼတ်ႉတတႄႉ။ မၼ်းပဵၼ်လွင်ႈပၢႆးဝူၼ်ႉ လွင်ႈပၢႆးထၢင်ႇ လွင်ႈပၢႆးလၢမ်းဢဝ်ဝႆႉ။ မိူၼ်ၼင်ႇၵႂႃႇ ပိူၼ်ႈဝႃႈ ဢႅဝ်ႇမိူင်းၼႆႉမိူင်းၼၼ်ႉ တၢင်းလီ ပဵၼ်ၸိူင်ႉၼၼ်ၸိူင်ႉၼႆ ႁဝ်းၵေႃႈဢၢပ်ႈမိူၼ်ၼင်ႇႁူႉယူႇ။ ၵွပ်ႈပိူဝ်ႈလႆႈထွမ်ႇငိၼ်းပိူၼ်ႈမႃးၼႆ ႁဝ်းႁူႉယူႇၼႆလႄႈ ႁဝ်းၵေႃႈဝႃႈ မၼ်းမီးတႄႉ ပဵၼ်ၼၼ်ပဵၼ်ၼႆ။ ၵေႃႈၼႆ ပေႃးထိုင်သိုပ်ႇၵႂႃႇယဝ်ႉၼႆ ႁဝ်းသမ်ႉဢမ်ႇထိုင်ၼႃႇ ႁဝ်းၵေႃႈတေလၢမ်းႁူႉဢဝ်ၸိူင်ႉၼၼ်ၵူၺ်း။ ႁဝ်းၵေႃႈ မၼ်းဢမ်ႇႁူႉတႄႉ ဢမ်ႇထိုင်တႄႉ ဢမ်ႇႁၼ်တႄႉၼၼ်ႉ မၼ်းတေပဵၼ်ၸိူင်ႉၼၼ်ပႅတ်ႈ။ ဢၼ်ႁဝ်းဢမ်ႇႁူႉ ဢမ်ႇပွင်ႇၸႅင်ႈလႅင်းၸႂ်သေတႃႉ ဢမ်ႇယွမ်းႁပ်ႉလႆႈတိူဝ်ႉဢၼတ်ႉတၼၼ်ႉသေတႃႉၼႆၵေႃႈ ႁဝ်းၵေႃႈၵႂႃႇၸွမ်းပိူၼ်ႈ၊ ပိူၼ်ႈၶီႇထိုင်ၵေႃႈ ႁဝ်းလူဝ်ႇၵႂႃႇထိုင်ၸွမ်းပိူၼ်ႈ၊ ပိူၼ်ႈႁွတ်ႈၵေႃႈ ႁဝ်းလူဝ်ႇႁွတ်ႈၸွမ်းပိူၼ်ႈ၊ ပိူၼ်ႈလူင်းၵေႃႈ ႁဝ်းဢမ်ႇလူင်းၸွမ်းပိူၼ်ႈ၊ လူင်းႁိူဝ်းလမ်းလဵဝ်ၵၼ်ယဝ်ႉ။ ပဵၼ်ႁိုဝ်ၵေႃႈ ပေႃးဢမ်ႇထိုင်ၵုၼ်ၼႆၵေႃႈ တိုၼ်းတေဢမ်ႇၵိုတ်းဢမ်ႇလိုဝ်ႈယဝ်ႉၼႆ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၵေႃႈ မၼ်းၵွႆးၵွႆးႁပ်ႉမႃးလွႆးလွႆး။ ထိုင်ဝႃႈဢတ်ႉတ မၼ်းယွမ်းႁပ်ႉသေတႃႉၼႆၵေႃႈ မၼ်းတေၵွႆးၵွႆး ႁူႉပွင်ႇၸႅင်ႈလႅင်းၸႂ် ဢၼတ်ႉတမႃးလွႆးလွႆး။ ဢၼ်ၼမ်လွင်ႈမၼ်းတႄႉၵေႃႈ ပိင်ႇၺႃႇလႄႈသင် ဝီႇရိယလႄႈသင် တၢင်းၶတ်းၸႂ်ၼၼ်ႉၼႃႇ လွင်ႈဢထိထၢၼ်ႇၼပႃႇရမီႇၶွင်ႁဝ်းၼၼ်ႉၵေႃႈ လူဝ်ႇမီး၊ လွင်ႈသၸ်ႉၸႃႇပႃႇရမီႇႁဝ်းၵေႃႈ လူဝ်ႇမီး၊ လွင်ႈဝီႇရိယပႃႇရမီႇၼၼ်ႉၼႆႉၵေႃႈ လူဝ်ႇမီး၊ လွင်ႈၼဵၵ်ႉၶမ်ႇမပႃႇရမီႇၼၼ်ႉၵေႃႈ တေလႆႈမီး၊ ၶၼ်ႇတီႇပႃႇရမီႇၼႆႉၵေႃႈ လူဝ်ႇလႆႈမီး။ ၼႂ်းၸုမ်းဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်လွင်ႈတၢင်းၶတ်းၸႂ်သဵင်ႈသဵင်ႈ။ တႄႉဝႃႈ မၼ်းပဵၼ်ၸုမ်းဢၼ်ၼမ်တႄႉတႄႉ။ ၵွပ်ႈပိူဝ်ႈၼႂ်း ၽူဝ်းထိပၵ်ႉၶိယ 37 ၼႆႉ ၵမ်ႈၼမ်ၼႆႉ ၸုမ်းလႂ်ၵေႃႈ မၼ်းတိုၼ်းၶႂ်ႈပႃး ဝီႇရိယပႆၼမ်၊ မၼ်းတိုၼ်းၶႂ်ႈပႃးၸွမ်းပႆၼမ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဝီႇရိယၼႆႉၵေႃႈ ပဵၼ်ဢၼ် တႃႇဢၼ်ႁဝ်းတေမီးလွင်ႈတၢင်းယိူင်းဢၢၼ်း မီးပဝ်ႉမၢႆၼႆႉ ပိူၼ်ႈႁွင်ႉဝႃႈ ၶေႃႈယိူင်းဢၢၼ်း။ ဢၼ်ၼႆႉၵေႃႈ ပဵၼ်လမ်ႇလွင်ႈ။ မီးၶေႃႈယိူင်းဢၢၼ်းသေတႃႉၼႆၵေႃႈ ပေႃးႁဝ်းဢမ်ႇမီးပိင်ႇၺႃႇ တႃႇတေသိုပ်ႇမိူဝ်းလႆႈၼႆၵေႃႈ ႁဝ်းဢမ်ႇၵႂႃႇလႆႈၼၼ်ႉၵေႃႈ ပေႃးႁဝ်းဢမ်ႇမီးလၢႆးၸၢင်ႈ လၢႆးတိုဝ်း လၢႆးၵမ် မီးၺၢၼ်ႇၸွမ်း မီးဝီႇရိယၵေႃႈ လူဝ်ႇလႆႈမီးၺၢၼ်ႇ ၸိူင်ႉၼႆလႄႈသင် လူဝ်ႇမီးသတ်ႉထႃႇ လူဝ်ႇမီးသတိ သမႃႇထိၸွမ်းၼႆႉၼႃႇ ႁႅင်းႁႃႈပိူင်ၼႆႉ မၼ်းတေလႆႈၵူႈၵၼ်ၼႆၵႂႃႇၸွမ်းၼႆႉၼႃႇ။ မိူၼ်ၼင်ႇ ၼႂ်းဢရိယမၵ်ႉၵပႅတ်ႇပိူင်ၵေႃႈ ပႃးဝႆႉယူႇၼႃႇ။ ၼႂ်းဝီႇရိယၼႆႉ မၼ်းပဵၼ်ၸုမ်းၶွင်သမႃႇထိၵၼ်။ ဝီႇရိယ သတိ သမႃႇထိၼႆႉ သၢမ်ဢၼ်ၼၼ်ႉ မႃးႁူပ်ႉၼႆႉ ပဵၼ်ၼိုင်ႈလဵဝ်။ သမႃႇဝႃႇယႃႇမ သမႃႇသတိ သမႃႇသမႃႇထိၼႆႉ ပေႃးမႃးလူမ်ၸူးၼႆႉ ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ သမႃႇထိ။ မိူၼ်ၼင်ႇ သမႃႇဝႃႇၸႃႇ သမႃႇၵမ်ႇမၼ်ႇတ သမႃႇဢႃႇၸီႇဝၼၼ်ႉ သၢမ်ဢၼ်ၼၼ်ႉ ပေႃးမႃးလူမ်ၼႆႉ ပဵၼ်သိၼ်၊ ပေႃးမႃးၸူးၵၼ်ၼႆႉ ပဵၼ်သိၼ်ဢၼ်လဵဝ်။ လွင်ႈတၢင်းလၢတ်ႈ လွင်ႈၵၢၼ်ႁဵတ်း လွင်ႈၵၢၼ်လဵင်ႉ ဢသၢၵ်ႈသၢႆၸႂ် ၸိူဝ်းၼႆႉ မၼ်းပဵၼ်ၸုမ်းၶွင်သိၼ်သီႇလ။ ပေႃးမႃးႁူပ်ႉသၢမ်ဢၼ် ပဵၼ်ၼိုင်ႈလဵဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ပဵၼ်ၸုမ်းၶွင်ပိင်ႇၺႃႇသွင်တူဝ်ၼႆႉ ပေႃးမႃးႁူပ်ႉမီးတူဝ်လဵဝ် ၺၢၼ်ႇတူဝ်လဵဝ် ၺၢၼ်ႇတႃႇတေၽႃႇသပ်းတတ်းပႅတ်ႈ ဝႃႈမၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပဵၼ်ၶွင်ႁဝ်း မၼ်းပဵၼ်သၽႃႇဝၶွင်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ လွင်ႈတၢင်းတႅပ်းတတ်း ပေႃးမႃးတႅပ်းတတ်းၼႆႉ မၼ်းတႅပ်းတတ်းဢၼ်လဵဝ် ၽႃႇသပ်းတတ်းပႅတ်ႈဢၼ်လဵဝ်။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇ တီႈမၼ်းပဵၼ်ယူႇ ဢၼ်တီႈႁဝ်းဝႃႈမႃး သပ်းလႅင်းမႃး မႃးလွင်ႈတူဝ်ၵေႃႈယဝ်ႉ မႃးလွင်ႈၸႂ်ၵေႃႈယဝ်ႉ မႃးလွင်ႈၸဵပ်းၵေႃႈယဝ်ႉ ႁူႉလွင်ႈထမ်းၵေႃႈယဝ်ႉ ၵူႈၸိူဝ်ႉၵူႈလွင်ႈ တီႈဢၼ်ႁပ်ႉႁူႉ ၵူႈၸိူဝ်ႉၵူႈသမ်ႇသႅၼ်းပိူင် ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ၶွင်ႁဝ်းတႄႉ။ ၼႆႉၵေႃႈ ႁႂ်ႈႁဝ်းပေႃးၽႃႇဝၢင်း ၽႃႇဝၢင်းလႆႈ ဢဝ်လွင်ႈတၢင်းသမႃႇတိထိ တၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းသမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႆႉ ႁွင်ႉဝႃႈ တၢင်းႁၼ်မၢၼ်ႇမႅၼ်ႈ။ တၢင်းဝူၼ်ႉမၢၼ်ႇမႅၼ်ႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လု ထမ်းၸႂ်ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆႈ ၸိုမ်းယၢပ်ႇပဵၼ်လု ၼႆႉပဵၼ်ဢၼတ်ႉတ။ ႁၼ်ယူႇႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်းႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶပဵၼ်ဢတ်ႉတ။ ဝၢင်းဢတ်ႉတၼၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။